ၸဝ်ႈဝႃႈ ဝီႇဢူဝ်ႇ လႄႈၶႃႈၵေႃႈမႄႈ။ ပၼ်ၵူၼ်းၸၢႆးယိပ်းငိုၼ်းၼႃႇ ၵူၼ်းၸၢႆးသိုဝ်ႉၶႃႈ ဝီႇဝႃႈၼႃႇ ၵူၼ်းၸၢႆးႁႃႉ ၸမ်ၼႆလႄႈ။ မိူဝ်ႈၼႆႉ ၵိၼ်ၵျေႃႇ ၵိၼ်ၵျေႃႇ လင်ပီမႂ်ႇ ဝၼ်းၼႆႉ ဢလူၺ်း ၵႂႃႇလႄႈ ၼိူဝ် သိုဝ်ႉမႃးလႄႈ သွင်လင် ဝၼ်းၼႆႉ ၵိၼ်မူၼ်ႈၵိၼ်ၵျေႃႇ ၽၢမ်းပၼ်ယႃ ၼႆႉၼႆႉ။ ၵိၼ်ၼႆႉ မူတ်းဢႃႈၼႃႇ ၵိၼ်ၼႆႉ ၵိၼ်ၼႆႉ ၼမ်ႉၶႅင်မႃးလၢႆမူတ်းလႄႈ။ မႃး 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 ၽႂ်ဢွၵ်ႇၸႂ် ၶႂ်ႈၵိၼ်မူၼ်ႈၵိၼ်ပျေႃႇၸွမ်းႁဝ်း ၼႆႉ ဢူဝ်ႈ ၵျေႃႇၼႃႇ ၽၢမ်းၵႆႇၼႆႉ။ ၵျေႃႇဢႃႈ ၵျေႃႇဢႃႈ ၵႃႈၼႃႇ ငိုၼ်းၸၢႆႇဢွၵ်ႇၶျႃးၵႃႈဢႃႈ။ ယူႇၵႃႈ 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 ၼၼ်ႉလူး။